မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တီႈဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းဢိတ်းၼိုင်ႈၶႃႈၼေႃႈ။ ၵေႃႈတေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼၼ်ႉ တေလႆႈႁပ်ႉၼႃႈတီႈပုၼ်ႈၽွၼ်းတွၼ်ႈလႂ်တီႈလႂ်ၼေႃႈ ၼႆ လၢႆၵေႃႉၵေႃႈ ဢွၼ်ၵၼ်မီးၵႂၢမ်းထၢမ်ဝႆႉယူႇၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈၶႃႈ ပဵၼ်လွင်ႈတူင်ႉၼိုင်တပ်ႉသိုၵ်းဝႃႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ လႅပ်ႈတေဢဝ်ၼႃႈတီႈပုၼ်ႈၽွၼ်း ပဵၼ်ၽူႈၵိူဝ်းၵုမ်ၸိုင်ႈမိူင်းၼႆၶႃႈဢေႃႈ။ တီႈၼႂ်းမိူင်းႁူမ်ႈတုမ်ၼႆႉ ၸတ်းႁဵတ်းပၢင်လိူၵ်ႈတင်ႈပွၵ်ႈၵမ်းၼႆႉၵေႃႈ သၢမ်တွၼ်ႈသၢမ်ၶႅၵ်ႈ တင်ႈတႄႇမိူဝ်ႈပၢႆလိူၼ်ထူၼ်ႈထီႉ 12 ပီ 2025 တေႃႇပေႃးႁွတ်ႈထိုင် လိူၼ်ထူၼ်ႈထီႉ 1 ပီ 2026 ၶႃႈ။ ပၢင်လိူၵ်ႈတင်ႈပွၵ်ႈၵမ်းၼႆႉၼႆႉ ပႃႇတီႇသၢင်ႇသီႈ USDP ၼႆႉ လႆႈသဵင်ၵၢင်ၸႂ်ၼမ်ၶႃႈၼေႃႈ၊ တေလႆႈဝႃႈ လႆႈတီႈၼင်ႈၼမ်တႄႉတႄႉ ၸိူင်ႉၼႆၶႃႈဢေႃႈ။ လၢႆပႃႈလၢႆၾၢႆႇၶႃႈ ဢွၼ်ၵၼ်ၶၢတ်ႈလၢမ်းဝႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်ပဵၼ်ၽူႈၼမ်းၶွင်ႇသီႇသိုၵ်းမၢၼ်ႈသေၵေႃႈၼႆ ယိုတ်းဢႃႇၼႃႇဢမ်ႇၼၢတ်ႈဝၢၼ်ႈမိူင်း ၸဵမ်မိူဝ်ႈပီ 2021 ၼၼ်ႉ တေၶိုၼ်ႈပဵၼ်ၸွမ်ၸိုင်ႈယူႇလႄႈ ၸိူင်ႉၼႆၶႃႈၼႃႇ။ ၵေႃႈမီးၵႂၢမ်းထၢမ် ယဝ်ႉၵေႃႈ ဢွၼ်ၵၼ်လၢမ်းၶၢတ်ႈဝႆႉယူႇ ၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃး မိူဝ်ႈဝၼ်းထီႉ 4 လိူၼ်ထူၼ်ႈ 2 ပီ 2026 ၼႆႉဝႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼၼ်ႉၼႆ လႆႈလူင်းလၢႆးမိုဝ်း ၼႂ်းပၵ်းပိူင်မၢႆမီႈ ၸတ်းတင်ႈတီႈၵိူဝ်းၵုမ်ၸိုင်ႈမိူင်း ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ႁွင်ႈၵၢၼ် organization မႂ်ႇၶႃႈ တီႈဢၼ်တီႈတေၸၢင်ႈမီးမႃး ဢၼ်ပဵၼ်ၽူႈၵိူဝ်းၵုမ်ၸိုင်ႈမိူင်း ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၵၼ်ၼၼ်ႉၶႃႈၼႃႇ။ ၽူႈၵိူဝ်းၵုမ်ၸိုင်ႈမိူင်းၼႆႉသမ်ႉၼႆ ႁဵတ်းၼႃႈတီႈပုၼ်ႈၽွၼ်းဢီႈသင်ၽွင်ႈ မိူၼ်ၸိူင်ႉၼင်ႇဝႃႈ ပၼ်ၶေႃႈၼႄႉၼမ်း ယဝ်ႉၵေႃႈ လုမ်းလႃးတူၺ်းထိုင်ၾၢႆႇလွင်ႈမၼ်ႈၵိုမ်း လွင်ႈၵပ်းသိုပ်ႇၵပ်းသၢၼ် တင်းတၢင်ႇဝၢၼ်ႈတၢင်ႇမိူင်း ပႃးၸဵမ်ၶၵ်ႉတွၼ်ႈ ၼႂ်းတွၼ်ႈၶွင်ၵၢၼ်သၢင်ႈလွင်ႈငမ်းယဵၼ် ပႃးၸဵမ်လွင်ႈပၵ်းပိူင်မၢႆမီႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၶႃႈၼႃႇ မၼ်းၵေႃႈတေၶၢႆႉၶၢႆႉမိူၼ်ၸိူင်ႉၼင်ႇ မိူဝ်ႈပၢၼ်လူင်ပွင်ၸိုင်ႈ မိူဝ်ႈပူၼ်ႉမႃးၼၼ်ႉၶႃႈၼၼ်ႉ တီႈဢၼ်တေႃႇသၢၼ်းသူႉၸီႇ ဢဝ်ပုၼ်ႈၽွၼ်းဝႆႉၼၼ်ႉ ဢၼ်တီႈဝႃႈ ၽူႈၵိူဝ်းၵုမ်ၸိုင်ႈမိူင်းၼႆၼၼ်ႉၶႃႈၼေႃႈ။ တူၺ်းၵႂႃႇတူၺ်းမႃးၵေႃႈ လႅပ်ႈတေပဵၼ်ၸိူင်ႉၼၼ်ယဝ်ႉၼႆၶႃႈဢေႃႈ။ ဢမ်ႇၶိုၼ်ႈပဵၼ်ၸွမ်ၸိုင်ႈၵမ်းသိုဝ်ႈ ၵူၺ်းၼႃႇဝႃႈ ပဵၼ်ၽူႈၵိူဝ်းၵုမ် ပၼ်ၶေႃႈၼႄႉၼမ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼေႃႈ ယင်းဢမ်ႇပႆႇမီးၶေႃႈတႅၵ်ႇလႅင်းတိူဝ်ႉၶႃႈၼေႃႈဝႃႈ ၸွမ်ၸိၵ်းသိုၵ်းမၢၼ်ႈၼၼ်ႉ တေဢဝ်ၼႃႈတီႈပုၼ်ႈၽွၼ်းဢၼ်ၼႆႉၼႆၶႃႈၼႃႇ။ ႁဝ်းၶႃႈတေႁူႉတႅၵ်ႇလႅင်းမိူဝ်ႈလႂ်လႃႇၼႆ မိူဝ်ႈပိူၼ်ႈပိုတ်ႇပၢင်ၵုမ်ၼႂ်းသၽႃးသေၵေႃႈ ပၼ်ၼႃႈတီႈပုၼ်ႈၽွၼ်းၵၼ်မိူဝ်ႈၼၼ်ႉၶႃႈဢေႃႈ။ ဢၼ်တီႈႁဝ်းၶႃႈတေႁူႉတႅၵ်ႇတႅၵ်ႇလႅင်းလႅင်းဝႃႈ ၽႂ်တေပဵၼ်ၸွမ်ၸိုင်ႈ ၽႂ်ပဵၼ်ၽူႈၵိူဝ်းၵုမ်ၸိုင်ႈမိူင်း ယဝ်ႉၵေႃႈ ၽႂ်ဢဝ်ၼႃႈတီႈပုၼ်ႈၽွၼ်းဢီႈသင်လႆႈၸိူဝ်းၼႆႉၼႆၶႃႈဢေႃႈ။ လႆႈႁူႉဝႃႈ ဢၼ်ပၢင်ၵုမ်သၽႃးၼႆႉၶႃႈၼႃႇ လႅပ်ႈတေပဵၼ်ၽွင်းဝူင်ႈထီႉ 3 လိူၼ်ထီႉ 3 ၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈဢေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇ ပဵၼ်တွၼ်ႈပဵၼ်တွၼ်ႈၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ လွင်ႈတူင်ႉၼိုင်တပ်ႉသိုၵ်းဝႃႉၼႆၶႃႈ။ တပ်ႉသိုၵ်းဝႃႉ UWSA ႁူမ်ႈတင်းတပ်ႉသိုၵ်းမၢၼ်ႈ တီႉၺွပ်းၸုမ်းၸႃးၽႅၼ်ႉ တီႈမိူင်းယႆ။ ၵဵဝ်ႇၵပ်းလူၺ်ႈလွင်ႈၾၢႆႇပွင်ၶၢဝ်ႇ ၶွမ်ႇမသျိၼ်ႇသိုၵ်းမၢၼ်ႈ ပိုၼ်ၽၢဝ်ႇတီႉၺွပ်းလႆႈၸုမ်းၸႃးၽႅၼ်ႉ ဢၼ်ႁဵတ်းၵၢၼ်ယွၵ်ႇလႅၼ်တၢင်းဢွၼ်ႊလၢႆႊ တီႈႁိမ်းဝၢၼ်ႈႁၢႆးပူႇ ၼႂ်းၸႄႈဝဵင်းမိူင်းယႆ မိူင်းတႆးပွတ်းႁွင်ႇ မိူဝ်ႈပူၼ်ႉမႃးဝၼ်းထီႉ 3 လိူၼ်ထူၼ်ႈထီႉ 2 ပီ 2026 ၼၼ်ႉသေ တပ်ႉသိုၵ်းဝႃႉၵေႃႈ ၶဝ်ႈႁူမ်ႈတီႉၺွပ်းၸွမ်း ဝႃႈၼႆၶႃႈဢေႃႈ။ ဢူးငီႇရၢၼ်း ၽူႈၶၢၼ်ပၢၵ်ႇတပ်ႉသိုၵ်းဝႃႉ လၢတ်ႈတီႈသိုဝ်ႇၶၢဝ်ႇ WNL ဝႃႈ လွင်ႈတီႉၺွပ်းၸုမ်းၸႃးၽႅၼ်ႉ တီႈမိူင်းယႆၼၼ်ႉၼႆ ၸုမ်းဝႃႉၵေႃႈ ၶဝ်ႈႁူမ်ႈပႃးၸွမ်း ဝႃႈၼႆၶႃႈ။ ၵူၺ်းၵႃႈဝႃႈ ၶဝ်ႈႁူမ်ႈႁဵတ်းသၢင်ႈၸွမ်းၵၼ်ၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ဢမ်ႇလၢတ်ႈၼႆယဝ်ႉၶႃႈ။ ဢၼ်တီႉၺွပ်းလႆႈမိူဝ်ႈဝၼ်းထီႉ 3 ၼၼ်ႉ မီးၸၢဝ်းၶႄႇ 330 ၵေႃႉ ပႃးၽူႈၸၢႆး 321 ၵေႃႉ ၽူႈယိင်းၵဝ်ႈၵေႃႉ ႁူင်းလိုဝ်ႈသဝ်း ဢၼ်တိုၵ်ႉၵေႃႇသၢင်ႈ 10 လုၵ်ႈၼႆၼေႃႈ။ ႁူင်းလိုဝ်ႈသဝ်း ဢၼ်တိုၵ်ႉၵေႃႇသၢင်ႈ 10 လုၵ်ႈ တေလႆႈဝႃႈ 10 တီႈၼႆၶႃႈယဝ်ႉၼေႃႈ။ ယဝ်ႉၵေႃႈ ၶိူင်ႈၸၢၵ်ႈၾႆးၾႃႉ သွင်လုၵ်ႈ ၾူၼ်းၵူႈသႅၼ်းသႅၼ်း 208 လုၵ်ႈ ၶွမ်ႇပိဝ်ႇတိူဝ်ႇ 86 လုၵ်ႈ လႅပ်ႉထွပ်ႉ ၸဵတ်းလုၵ်ႈ သတႃးလိင်ႉ ဢိၼ်ႇထႃႇၼႅတ်ႉ 23 လုၵ်ႈ လူတ်ႉၵႃး 10 လမ်း လႄႈ ၸိူဝ်းၼႆႉၶႃႈ။ ၸႄႈဝဵင်းမိူင်းယႆၼႆႉ မီးတပ်ႉသိုၵ်းဝႃႉ UWSA တပ်ႉသိုၵ်းတႆး SSPP တပ်ႉသိုၵ်းမၢၼ်ႈ လႄႈ ၸုမ်းပျီႇတူႉၸိတ်ႉၶဝ် ၸိူဝ်းၼႆႉ တူင်ႉၼိုင်ၵႂႃႇမႃးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈၼေႃႈ ၵေႃႈတေၶႂ်ႈယွၼ်းလၢတ်ႈ ၵဵဝ်ႇၵပ်းလူၺ်ႈလွင်ႈ ၸႃးၽႅၼ်ႉ လွင်ႈၸုမ်းယွၵ်ႇလႅၼ်ဢိတ်းၼိုင်ႈၼႆၼေႃႈ။ မိူဝ်ႈလဵဝ်ၼႆႉ တေႁၼ်လႆႈဝႃႈ တၢင်းၾၢႆႇလူင်ပွင်ၸိုင်ႈ လၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်းၶႃႈၼေႃႈ၊ ဢမ်ႇဝႃႈတေပဵၼ်ၾၢႆႇဢမေႇရိၵၢၼ်ႇ ၾၢႆႇၶႄႇ ၾၢႆႇၵူဝ်းရီးယႃး လၢႆၸိူဝ်းၼႆႉၶႃႈ ပိူၼ်ႈၵေႃႈၶဵင်ႈၶႅင် မိပ်ႇဢီး ပိူဝ်ႈတႃႇႁႂ်ႈ လၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်း လၢႆပႃႈလၢႆၾၢႆႇၼႆႉ ၵႂၢတ်ႇလၢင်ႉ ၽဵဝ်ႈမူၺ်ႉ ၸုမ်းၸႃးၽႅၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈမိူင်းၶႅမ်ႇပူဝ်းတီးယႃးၼႆႉၶႃႈၼႃႇ မိူဝ်ႈဝႃးတီႈႁဝ်းၶႃႈထွမ်ႇၶၢဝ်ႇငၢဝ်းၵႂႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈၶဝ် ပိူၼ်ႈၽၢဝ်ႇတႅၵ်ႇလႅင်းၶႃႈၼေႃႈဝႃႈ တေၶဵင်ႈၶႅင်ၵႂၢတ်ႇလၢင်ႉတႄႉတႄႉဝႃႈဝႃႈ ၽၢႆႇၼႂ်းပီမႂ်ႇၶဝ် ၵေႃႈပဵၼ်လိူၼ်ထူၼ်ႈထီႉ 4 လိူၼ်ဢေႇပရႄႇ လိူၼ်မေႇသႃႇၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ၵွပ်ႈၼၼ်လႄႈ ၶႂ်ႈဝႃႈတႄႉ ဢမ်ႇၸႂ်ႈၶႃႈၼေႃႈ ၸုမ်းဢၼ်ပဵၼ်ၸႃးၽႅၼ်ႉ ၵူၼ်းႁဵတ်းၵၢၼ် သမ်ႉဝႃႈ ၵူၼ်းၵဵဝ်ႇၶွင်ႈဝႃႈႁင်ဝႃႈ ႁဵတ်းၸိူင်ႉၼႆၵေႃႈ မၢင်ၸိူဝ်းၼႆႉၵေႃႈ ဢွၼ်ၵၼ်ပၢႆႈယူႇတီႈလွတ်ႈၽေးၶႃႈၼေႃႈ။ လႄႈ ၵူၼ်းတီႈဢၼ်ပဵၼ်ၵူၼ်းယႂ်ႇၵူၼ်းလူင် မၢင်ၵေႃႉၵေႃႈ ယၢႆႉယွပ်းယၢႆႉတီႈၵႂႃႇ ၼႆၸိူင်ႉၼႆ ႁဝ်းၶႃႈၵေႃႈလႆႈႁၼ်ၼႆၶႃႈၼေႃႈ။ မၼ်းပွင်ႇဝႃႈ ပိူၼ်ႈတေၶဵင်ႈၶႅင်ထတ်းတႄႉတႄႉဝႃႈဝႃႈယဝ်ႉ။ မိူၼ်ၼင်ႇမိူဝ်ႈဝႃး တီႈႁဝ်းၶႃႈထွမ်ႇၶၢဝ်ႇၵႂႃႇတွၼ်ႈၼိုင်ႈၼႆႉၵေႃႈ တီႈမိူင်းလၢဝ်း တၢင်းပွတ်းတွၼ်ႈသၢမ်ၸဵင်ႇၶမ်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၾၢႆႇၶႄႇၶဝ်ၼႆႉၵေႃႈ လႆႈၵႂႃႇတီႈၼၼ်ႈသေ ပိူၼ်ႈၵေႃႈမီးလွင်ႈဢုပ်ႇဢူဝ်းၵၼ်ႁႅဝ်ၵေႃႈ ႁႂ်ႈၶဵင်ႈၶႅင်ထတ်းၸုမ်းၸႃးၽႅၼ်ႉဝႃႈ သင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈၼႆႉၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၸုမ်းယွၵ်ႇလႅၼ်တၢင်းဢွၼ်ႊလၢႆႊၼႆႉ ဢၼ်တီႈၶဝ်ယွၵ်ႇလႅၼ်ၼႆႉ ယွၵ်ႇလႅၼ်ၵူၼ်းမိူင်းၼမ်ၼႃႇၼၼ်ႉၼႃႇၼေႃႈ။ ပိူဝ်ႈၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈလႄႈ လႆႈႁပ်ႉလွင်ႈတိုၵ်ႉၶိုၵ်ႉၵွၼ်ႇၼႆႉၵေႃႈ ၼမ်ၼႃႇ ႁဵတ်းၸိူင်ႉၼႆၶႃႈၼေႃႈ။ မိူၼ်ၼင်ႇပေႃႈမႄႈမၢင်ၵေႃႉၶႃႈၼႃႇ တီႈဢၼ်လုၵ်ႈလၢၼ်လုၵ်ႈလၢင်းၵႂႃႇႁဵတ်းၵၢၼ်တၢင်ႇတီႈတၢင်ႇမိူင်းၼႆႉၵေႃႈ ယႃႇလိုမ်းထၢမ်တူၺ်းၶဝ်ၶႃႈၼေႃႈ ဝႃႈႁဵတ်းၵၢၼ်ဢီႈသင်လႃႇလုၵ်ႈ ႁဵတ်းၸိူင်ႉၼႆၼႃႇ။ ပေႃးဝႃႈၵႂႃႇမိူင်းၶႅမ်ႇပူဝ်းတီးယႃး ၵႂႃႇႁဵတ်းၵၢၼ်ၸိူင်ႉၼၼ်ၸိူင်ႉၼႆၵေႃႈ ဢၼ်တီႈလၢတ်ႈၸိူင်ႉၼႆတႄႉၵေႃႈ ဢမ်ႇလႆႈဝႃႈသင်ၶႃႈၼေႃႈ။ ၵေႃႈ ဢဝ်မႆႈၸႂ်ထိုင်ၵူၺ်းၼင်ႇၵဝ်ႇၼႆၶႃႈ။ ၵေႃႈႁႂ်ႈလႆႈသတိ ႁင်းၽႂ်ႁင်းမၼ်း ပေႃးပဵၼ်လႆႈတႄႉၵေႃႈ ႁဵတ်းၼႃႈၵၢၼ်တီႈဢၼ်ပိူၼ်ႈဢမ်ႇႁႄႉႁၢမ်ႈလႄႈ ပိူၼ်ႈဢမ်ႇၸႂ်ႈၼႃႈၵၢၼ်တီႈဢၼ်ပိူၼ်ႈဝၢင်းၽႅၼ်တေၵႂၢတ်ႇလၢင်ႉ ၵႂၢတ်ႇထတ်းတီႉယွပ်းၼႆႉၵေႃႈ တေတိူဝ်းလွတ်ႈၽေးၸိူင်ႉၼၼ်ၶႃႈၼႃႇၼေႃႈ။ ယဝ်ႉၵေႃႈ တေယွၼ်းၶႆႈၼႄဢိတ်းၼိုင်ႈၶႃႈၼေႃႈ။ မၢင်တီႈမၢင်တွၼ်ႈၼႆႉ ပေႃးဝႃႈပိူၼ်ႈလႆႈငိၼ်းၶၢဝ်ႇဝႃႈ ပိူၼ်ႈတေၶဵင်ႈၶႅင်ၵႂၢတ်ႇထတ်းၵႂၢတ်ႇလၢင်ႉယဝ်ႉၼႆ ၶဝ်ၶိုၼ်း ၵႂၢမ်းဢင်းၵိတ်ႉၶဝ်ႁွင်ႉဝႃႈ ရီႇပွတ်ႉ ၼႆၼႃႇ ၶိုၼ်းမိူၼ်ၸိူင်ႉဝႃႈ သူင်ႇတူဝ်ၸဝ်ႈၵဝ်ႇပွၵ်ႈၶိုၼ်းၼႆႉ ပွၵ်ႈၶိုၼ်းမိူင်းလူၺ်ႈတူဝ်ၸဝ်ႈၵဝ်ႇ လူၺ်ႈတီႈဢမ်ႇလူဝ်ႇပႂ်ႉႁႂ်ႈပိူၼ်ႈမႃးတီႉၸိူင်ႉၼႆ။ ဢၼ်ၼႆႉၼႆႉ မၼ်းတေလွတ်ႈၽေး ၸဝ်ႈၵဝ်ႇတေပွၵ်ႈၶိုၼ်းႁိူၼ်းၼႆ ၸဝ်ႈၵဝ်ႇႁူႉၶႃႈၼေႃႈဝႃႈ ၸဝ်ႈၵဝ်ႇတေပွၵ်ႈမိူဝ်းၶိုၼ်းႁိူၼ်းၼႆ။ ၵူၺ်းၼႃႇဝႃႈ ဢမ်ႇလီၵပ်းလီတႅၵ်ႈ ပေႃးဝႃႈ ထိုင်တီႈပိူၼ်ႈမႃးတီႉ ဢမ်ႇပၢႆႈၵႂႃႇတၢင်းလႂ် ထိုင်တီႈၺႃးပိူၼ်ႈတီႉယွပ်းၼႆ ပိူၼ်ႈၵေႃႈသမ်ႉတေဢဝ်သႂ်ႇၶွၵ်ႈသႂ်ႇၶင် ပိူၼ်ႈတေသူင်ႇၵႂႃႇတီႈလႂ်ၵေႃႈဢမ်ႇႁူႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ပေႃးတွၼ်ႈတွၼ်ႈၼိုင်ႈ ဢၼ်လႆႈဢၢၼ်ႇမႅၼ်ႈၺႃး တၢင်းႁၼ်ထိုင်ၶွမ်းမႅၼ်ႉႁေၵေႃႈ မႃးၶႆႈမႃးဢုပ်ႇမႃးလၢတ်ႈ မႃးၶႆႈၼႄပၼ်ပီႈၼွင်ႉၶႃႈၵူၺ်းၼႆၶႃႈၼေႃႈ။ ပေႃးလီၵေႃႈဢဝ် ပေႃးမဝ်ၵေႃႈပႅတ်ႈၶႃႈၼႃႇ။ ယိၼ်းၸူမ်းၶႃႈဢေႃႈ မႂ်ႇသုင်ၶႃႈ။